မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼႄပီႈၼွင်ႉႁဝ်းၶဝ် ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ တႃႇပၢတ်ႈဝၼ်းထီႉ 16 လိူၼ်ထီႉ 4 ပီ 2024 ၼႆႉၼႆၶႃႈဢေႃႈ။ ဢတိၵ်ႈဢၼ်ၼႆႉတႄႉၵေႃႈ တေပဵၼ်ဢတိၵ်ႈဢၼ်ၸဝ်ႈလူင်ဝၢႆပၼ်မႃးၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉၼႆ ၸဝ်ႈလူင်ဝၢႆပၼ်ဢတိၵ်ႈမၼ်းမႃးဝႃႈ ယူႇၼႂ်းလိၼ် ၵိၼ်ၼႂ်းမႆႉ ၽႂ်ၵႆႉၵေႃႈမၼ်းမီး၊ ဢမ်ႇဝႃႈၵူၼ်းပီးၵူၼ်းယွမ် တေလႆႈၼုမ်ႇ ပေႃးၶႂ်ႈမီးသုၼ်ႇၵေႃႈ မီးၸွမ်းလုၵ်ႈဢွၼ်ႇလူၼ်ႉၼႆၶႃႈဢေႃႈ။ ၽိူဝ်ႇဝႃႈထီႇဢွၵ်ႇမႃးၼႆ သမ်ႉဢွၵ်ႇမႃး 481 ၼႆၶႃႈၼေႃႈ။ 481 ၼႆႉ ဢွၵ်ႇမႃးတီႈမွၵ်ႇၽႆးပုင်ႈသေၵေႃႈ မေႃမိုဝ်းၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉၵေႃႈ တီႈၼႂ်းဢတိၵ်ႈၼႆႉၵေႃႈ ဢဝ်လုတ်ႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းဢတိၵ်ႈထီႇသၢမ်တူဝ် ၸဝ်ႈလူင်ဝၢႆပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ၸဝ်ႈလူင်ဝၢႆပၼ်ဢတိၵ်ႈမၼ်းမႃးဝႃႈ ၶၢဝ်းၵတ်းပူၼ်ႉၵႂႃႇ ထိုင်မႃးၶၢဝ်းမႆႈ၊ လိူၼ်သီႇပူၼ်ႉၵႂႃႇ ထိုင်မႃးလိူၼ်ႁႃႈ၊ မၢင်ၸိူဝ်းၶႂ်ႈၵႃႈ မၢင်ၸိူဝ်းၶႂ်ႈပႆ၊ တူဝ်ၸမ် ဢမ်ႇယူႇဢမ်ႇသဝ်း မီးၸွမ်းသၢဝ်လဝ်းလဝ်းၼႆၶႃႈဢေႃႈ။ တီႈၼႂ်းၶွပ်ႇၼႆႉ သမ်ႉပၼ်မႃး လဝလ ၼႆၶႃႈၼေႃႈ။ ၵူႈၵေႃႉ ၸၢမ်းဝူၼ်ႉၼႂ်းၵၼ်ၶႃႈၼေႃႈ ဝႃႈတေပဵၼ်ဢီႈသင် လဝလ ၼႆၶႃႈၼေႃႈ။ ၵူႈၵေႃႉ ၸၢမ်းဝူၼ်ႉၼႂ်းၵၼ်ၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ ဢတိၵ်ႈမၼ်းတႃႇပၢတ်ႈၼႆႉ ၸဝ်ႈလူင်ဝၢႆပၼ်မႃးဝႃႈ ၶၢဝ်းၵတ်းပူၼ်ႉၵႂႃႇ ထိုင်မႃးၶၢဝ်းမႆႈ၊ လိူၼ်သီႇပူၼ်ႉၵႂႃႇ ထိုင်မႃးလိူၼ်ႁႃႈ၊ မၢင်ၸိူဝ်းၶႂ်ႈၵႃႈ မၢင်ၸိူဝ်းၶႂ်ႈပႆ၊ တူဝ်ၸမ် ဢမ်ႇယူႇဢမ်ႇသဝ်း မီးၸွမ်းသၢဝ်လဝ်းလဝ်းၼႆၶႃႈဢေႃႈ။ ၵူႈၵေႃႉ ၸၢမ်းဝူၼ်ႉတူၺ်းၸွမ်း တီႈၼႂ်းဢတိၵ်ႈဢၼ်ၼႆႉၶႃႈၼေႃႈ။ မၢင်ၸိူဝ်းၶႂ်ႈၵႃႈ မၢင်ၸိူဝ်းၶႂ်ႈပႆၼႆၶႃႈၼေႃႈ။ ၵူႈၵေႃႉ ၸၢမ်းဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ တီႈၼႂ်းဢတိၵ်ႈမၼ်းဢၼ်ၼႆႉၶႃႈၼေႃႈ။ ၵူႈၵေႃႉဝူၼ်ႉဝႃႈ ဢတိၵ်ႈဢၼ်ၸဝ်ႈလူင်ဝၢႆပၼ်မႃးတႃႇပၢတ်ႈၼႆႉ တေပဵၼ်ဢီႈသင်ၼႆၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ မၢင်ၸိူဝ်းၶႂ်ႈၵႃႈ မၢင်ၸိူဝ်းၶႂ်ႈပႆ၊ တူဝ်ၸမ် ဢမ်ႇယူႇဢမ်ႇသဝ်း မီးၸွမ်းသၢဝ်လဝ်းလဝ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်ဢတိၵ်ႈထီႇသၢမ်တူဝ် ၸဝ်ႈလူင်ဝၢႆပၼ်မႃးတႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ ႁႂ်ႈၵူႈၵေႃႉဝူၼ်ႉလႆႈသေ ၵၢမ်ႇလီတိူဝ်ႉထီႇၵၼ်ၵူႈၵေႃႉၶႃႈၼေႃႈ ဝၢႆးလိူၼ်ႁႃႈၼႆႉၶႃႈၼေႃႈ။ ယဝ်ႉ ႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။